လၢႆးၵူႈၵေႃႉ ၼႂ်းယူႇထုပ်ႉ ၵူႈတီႈၵူႈတၢင်းၶႃႈၼေႃႈ၊ ဝၢၼ်ႈၼွၵ်ႈမိူင်း ၼႂ်းမိူင်းၶႃႈၼေႃႈ။ ပေႃးလၢတ်ႈၵွၼ်ႇၵၢၼ်မိူင်းၼႆ ၶႃႈတေလၢတ်ႈၼႆ မီးႁူဝ်ၶၢဝ်ႇ လၢႆလၢႆႁူဝ်ၶၢဝ်ႇၶႃႈၼေႃႈ။ တႄႉၵေႃႈ ဢဝ် ဢွၼ်တၢင်းသုတ်း တေလၢတ်ႈၼႄ ပျီႇတူႉၸိတ်ႉ သႅင်ၵႅဝ်ႈၶႃႈၼေႃႈ၊ ဝဵင်းၵျွၵ်ႉၵႅဝ်ႈ တီႈၶဝ်တႅၵ်ႇၵႂႃႇ ၸဝ်ႈလွႆမၢဝ်း တီႈလႆႈၶႅမ်ႉၼႃႇၶႃႈၼေႃႈ၊ ၸဝ်ႈလွႆမၢဝ်း။ တႄႉဝႃႈ ဢမ်ႇၸႂ်ႈသၢႆမၢဝ်းၶႃႈၼႃႇ၊ ပီႈၸၢႆးသၢႆမၢဝ်းၶႃႈတႄႉ ပေႃႈသၢႆမၢဝ်းၶႃႈတႄႉ ၶဝ်မိူင်းၼိၵ်ႈပၢၼ်ႇဢေႃႈ ၼႆၶႃႈၼေႃႈ။ ဢၼ်ၼႆႉ လဵဝ်ၵုင်ႇမၼ်းၼႆၶႃႈၼေႃႈ။ ၵူၺ်းၵႃႈ တေလၢတ်ႈၼႄၵမ်းၼႆႉ မိူဝ်ႈၽၢၼ်ႇမႃး 14 ပီၼၼ်ႉၼေႃႈ ၶဝ်ႈတႄႇၵၼ်ၼႆႉ တႅၵ်ႇၵၼ်ၵႂႃႇ ၼႆၶဝ်ဝႃႈၼေႃႈ။ ပဵၼ်ၵၼ်တင်း SSPP ၶဝ်ၵေႃႈ တိၼ်ဝႆႉဢေႃႈၼေႃႈ၊ တိၼ်ဝႆႉဢေႃႈ။ ဝၼ်းၼိုင်ႈ မႃးႁဝ်းတိၼ်ႁူဝ်မၼ်းၶိုၼ်းၼႆ ႁူႉယူႇလူး။ ၸိုဝ်ႈသဵင်ၶွင်ၸဝ်ႈလွႆမၢဝ်းၼႆႉ ဢမ်ႇသဵႁၢႆၶႃႈၼေႃႈ။ ၸိုဝ်ႈသဵင်ၶွင်ဢမ်ႇလူႉဢမ်ႇလႅဝ်ၶႃႈၼေႃႈ။ ဢမ်ႇလူႉဢမ်ႇလႅဝ် တီႈၶႃႈၼႆႉ မၼ်းၵေႃႈပဵၼ်ၵေႃႇတင်ႈဢဝ် တပ်ႉသိုၵ်းၵူၼ်းမိူင်းၶႃႈၼေႃႈ။ လႄႈၵေႃႈ ၸႂ်ႉမၢႆမီႈၶွင်တႆးႁဝ်းမိူၼ်ၵၼ်ၶႃႈၼေႃႈ၊ ယူႇတၢင်းသႅင်ၵႅဝ်ႈ။ ၵူၺ်းၵႃႈ ႁဝ်းၶႃႈၵေႃႈ ၵမ်ႈတၢင်ႇလႆႈဢဝ်ၵုင်ႇမုၼ်မၼ်းၼႃႇၶႃႈၼေႃႈ။ မၼ်းၵေႃႈပဵၼ်ၸဝ်ႈသိုၵ်းလူင်ၵေႃႉၼိုင်ႈၶႃႈၼေႃႈ။ ၵူၺ်းၵႃႈ ၸိုဝ်ႈသဵင်မၼ်းၸဝ်ႈတႄႉ ဢမ်ႇလူႉၶႃႈၼေႃႈ။ တေမႃးလူႉၵမ်းၼႆႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ၊ တပ်ႉသိုၵ်းဝၢၼ်ႈႁၢမ်းၶႃႈၼေႃႈ။ ႁူႉဝႃႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵူၼ်းမိူင်းပေႃးဢမ်ႇၵဵဝ်ႇယဝ်ႉ၊ ၵူၼ်းမိူင်းၸင်းမွၵ်ႈႁိုဝ်ၼေႃႈ၊ ၵူၼ်းမိူင်းၸင်းမွၵ်ႈႁိုဝ်၊ တီႈလႂ်ၽႂ်မႅၼ်ႈႁႃႉ တီႈလႂ်ဢမ်ႇမႅၼ်ႈႁႃႉ တီႈလႂ်ထုၵ်ႇႁႃႉ တီႈလႂ်ဢမ်ႇထုၵ်ႇႁႃႉၼႆ ဢမ်ႇပႆႇမေႃဝူၼ်ႉၶႃႈၼေႃႈ၊ ၸဝ်ႈလွႆမၢဝ်းၶႃႈၼေႃႈ။ ဢမ်ႇၸႂ်ႈႁွင်ႉၸဝ်ႈလွႆမၢဝ်းဢႃႉ၊ ႁွင်ႉဢလွႆမၢဝ်းၶႃႈၼႃႇ၊ ဢလွႆမၢဝ်း။ ဢွၼ်ဢဝ်လုၵ်ႈၼွင်ႉ 600 ပၢႆၶႃႈယဝ်ႉ။ မႃးၶဝ်ႈၸူး ႁူမ်ႈၸူး SSPP ဝၢၼ်ႈႁၢမ်း။ ၶႃႈဝႃႈ တီႈၶဝ်မႃးႁူမ်ႈၸုမ်း SSPP ဝၢၼ်ႈႁၢမ်းၼႆႉ ဝၢၼ်ႈႁၢမ်းၼႆႉၼႃႇ ၶႃႈဝႃႈ မၼ်းၸႂ်ႈဝႃႈ မႃးၶဝ်ႈႁူမ်ႈလၢႆလၢႆၶႃႈၼေႃႈ။ ပေႃးမၼ်းလႆႈငိၼ်းၶႄႇဢၢၼ်ႇ 6,000 ၼၼ်ႉၵေႃႈ တေဢမ်ႇၶဝ်ႈႁႃႉ။ ၶႃႈယုမ်ႇယမ်ဝႆႉၶႃႈၼေႃႈ။ ၵူၺ်းၵႃႈ ၼႂ်းပိုၼ်ႉတီႈၼၼ်ႉ ၼႂ်းဝၢၼ်ႈႁၢမ်း ၵေႃႈသူင်ႇၶၢဝ်ႇမႃးဝႃႈ ယႃႇပေလၢတ်ႈၽႂ်ၼႆ ၶဝ်ဝႃႈ ဢဝ် ၶႃႈဢမ်ႇလၢတ်ႈၶႃႈ၊ ၶႃႈသၼ်ယႃႇ ၶႃႈဢမ်ႇလၢတ်ႈၶႃႈၼေႃႈ။ ဢၼ်ၼႆႉ မွၵ်ႈငိုၼ်းၶႄႇ 2,000 ၶႃႈၼႃႇ၊ 2,000 ၶႃႈၼႃႇ၊ 2,000 ၶႄႇၶႃႈၼႃႇ၊ တီႈဢဝ်သိုဝ်ႉဢဝ် တူဝ်ဢၢႆႈလွႆမၢဝ်းၼႆႉ ၶဝ်ႈမႃးယူႇၼႂ်း SSPP ပေႃးဝႃႈ ၵူၼ်းငၢၼ်း ၵူၼ်းသိုၵ်းၶဝ်ၼႆႉ မၼ်းမီးၼမ်ဢေႃႈ။ တီႈမႃးတိုၵ်း ပီႈၼွင်ႉၶူဝ်းလၢႆးၶဝ်ၶႃႈၼေႃႈ၊ မႃးတိုၵ်းမိူဝ်ႈလႂ်ၵေႃႈတၢႆ မိူဝ်ႈလႂ်ၵေႃႈယွမ်း မိူဝ်ႈလႂ်ၵေႃႈတၢႆ မိူဝ်ႈလႂ်ယွမ်းၼၼ်ႉ။ ၵွပ်ႈၼၼ်လႄႈ ဢဝ်လုၵ်ႈမႄႈၵူၼ်းမိူင်းတႆးႁဝ်း မႃးတၢႆယွၼ်ႉတႆးတေႃႇတႆး ၵပ်းတႆးတူႉၶႃႈၼေႃႈ။ ပေႃးႁဝ်းမႃးဝူၼ်ႉတူၺ်းလီလီၼၼ်ႉ တႆးႁဝ်းၼႆႉ မၼ်းႁၼ်ၵႄႇငိုၼ်းၼၼ်ႉၼႃႇၶႃႈၼေႃႈ၊ ႁၼ်ၵႄႇငိုၼ်း ႁၼ်ၵႄႇသုၼ်ႇတူဝ် ႁၼ်ၵႄႇပၢႆးမၢၵ်ႈမီး။ ယွၼ်ႉၼၼ်လႄႈ ပေႃးဢဝ်တူဝ်ဢမ်ႇလွတ်ႈယဝ်ႉၼႃႇ တႃႇလဵင်ႉလုၵ်ႈၼွင်ႉပွင်ပၢႆၵေႃႈ ဢမ်ႇၶႂ်ႈမီးၼႆ ၶဝ်တေၶဝ်ႈမႃးၶႃႈ ၵမ်းၼႆႉ။ ပေႃးလႆႈငိုၼ်းဢီႈဢေႃႈတႄႉ ၶဝ်ၶဝ်ႈမႃး။ တႄႉၵူၺ်းၵႃႈ ၶူဝ်းလၢႆးၶဝ်ၼႆႉ ပီႈၼွင်ႉၶူဝ်းလၢႆးၶဝ် ႁူဝ်ပဝ်ႈၶဝ်ၼႆႉ ဢမ်ႇႁဵတ်းၶႃႈၼေႃႈ။ ပိူၼ်ႈႁၼ်ၵႄႇငိုၼ်းၶႃႈ ပီႈၼွင်ႉၶႃႈ။ ဢမ်ႇသိုဝ်ႉထႃႈၽႂ် ၽႂ်သမၵ်းၶဝ်ႈမႃးၵေႃႈ ႁူမ်ႈမိုဝ်းၵၼ် ပူၵ်းပွင်ပၼ်ပီႈၼွင်ႉၵူၼ်းမိူင်းတႆးႁဝ်းႁေ ၵႅတ်ႇၶႄပၼ်ပီႈၼွင်ႉၵူၼ်းမိူင်းတႆး ၸၢဝ်းၶိူဝ်းႁေ ၼၼ်ႉၼႃႇ။ တႄႉဢၼ်ၼႆႉ ဢမ်ႇၸႂ်ႈၶႃႈၼေႃႈ၊ ဢၼ်ၼႆႉဢမ်ႇၸႂ်ႈ၊ ယႃႇပေယုမ်ႇၶႃႈၼႃႇ ပီႈၼွင်ႉၶႃႈ။ ဢၼ်တီႈဝႃႈ ၶဝ်ႈမႃးႁူမ်ႈ ဢဝ်လုၵ်ႈၼွင်ႉ ပွင်ပၢႆၶဝ်ႈမႃးၼၼ်ႉ 600 ပၢႆၼႆႉ ၶႃႈလၢတ်ႈၼႆႉၶႃႈၼေႃႈ၊ မၼ်းဢမ်ႇၸႂ်ႈဝႃႈ ၶဝ်ႈမႃးလၢႆလၢႆၶႃႈၼေႃႈ၊ ၶဝ်ႈမႃးလွင်ႈလိူင်ႈငိုၼ်းၶႃႈ။ တႅၵ်ႇၵၼ်သၢမ်ပေႃႉၶႃႈၼၼ်ႉ၊ တႅၵ်ႇသၢမ်ပေႃႉ။ တႅၵ်ႇၵမ်းၼႆႉၼၼ်ႉ ႁူႉဝႃႈ ၸဝ်ႈလွႆမၢဝ်းၼၼ်ႉမႃးၼၼ်ႉ ႁွင်ႉဢၢႆႈလွႆမၢဝ်းလႄႈ ပေႃးဝႃႈႁဝ်းႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁဝ်းမႃးႁဵတ်းဝႃႈ ဢၢႆႈသိုၵ်းၵူၼ်းမိူင်း ၶႃႈဢမ်ႇႁဵတ်းတႃႇပၼ်ၵူၼ်းမိူင်းၼႃႇ။ ၶႃႈဝႃႈ ပေႃးမႃးယူႇၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇႁိုင်ၶႃႈၼႃႇ ပႃးထွမ်ႇ။ ပေႃးမၼ်းပူၼ်ႉ 6 လိူၼ်ၵႂႃႇၵေႃႈ ၵမ်ႇၶူးသူင်လီၼႃႇၶႃႈၼေႃႈ။ ၶႃႈဝႃႈ ဢမ်ႇထိုင်ၶႃႈ ဢမ်ႇထိုင်။ ပေႃးထွမ်ႇပေႃးငိၼ်းၵၼ်ၶႃႈၼႃႇ ဢမ်ႇမိူၼ်ဢမ်ႇႁိုင်ၼၢၼ်းၵေႃႈတၢႆဢႃႈ ပေႃးတူၺ်းၶႃႈၼႃႇ ပေႃးယုမ်ႇၶႃႈၼႃႇ။ ပေႃးပႃႇတီႇမႂ်ႇသုင်ၸိုင်ႈတႆး ၵုမ်ႇမိဝ်ႇၼိတ်ႉ မိူၵ်ႈလိူင်ႇ ၽႂ်မႅၼ်ႈ ၽႂ်ယူႇမႅၼ်ႈၼၼ်ႉ သမ်ႉမႃးၶဝ်ႈ ၽႂ်မိူၵ်ႈလိူင်ႇတေႃႇပီႈၼွင်ႉၸၢဝ်းၶိူဝ်းၵူၼ်းမိူင်းတႆးႁဝ်းၼၼ်ႉ သမ်ႉၵႂႃႇၶဝ်ႈယူႇၸွမ်းၶဝ်။ ၵေႃႈၸိုဝ်ႈသဵင်မႂ်းၵေႃႈ ၵွႆမိူၼ်ၵၼ်ၼႃႇၼေႃႈ ဢၢႆႈလွႆမၢဝ်း။ ပေႃးမႃးယူႇၵၼ်ၵေႃႈ ပိူၼ်ႈႁွင်ႉၸၢတ်ႈမႃမူတ်းဢႃႈ ၼႃႇ ၸၢတ်ႈမႃ။ ပေႃးတႆးတေႃႇတႆးမႃး ပဵၼ်ၽူႈၶဵၼ်ၵၼ်၊ ပေႃးၸၢဝ်းၶိူဝ်းမႃး ပဵၼ်ပီႈၼွင်ႉၵၼ် ၸႃႉတႄႉ ၼေႃႈ။ ပေႃးတၢင်းႁဵတ်းၶဝ် ဢၢႆႈပႃႇတီႇဝၢၼ်ႈႁၢမ်းၶႃႈၼေႃႈ၊ တပ်ႉၸိၵ်းၵွႆးလူင်ဝၢၼ်ႈႁၢမ်းၶႃႈၼေႃႈ၊ တႃႇသူတေလႆႈယူႇသုၵ်းယူႇသဝ်းၼၼ်ႉၼႆႉ ပေႃးဢမ်ႇႁူမ်ႈမၢၼ်ႈၵေႃႈ ယူႇယၢပ်ႇၼၼ်ႉၼႃႇၼေႃႈ။ ၸၢင်ႈမႃးလႆႈႁူမ်ႈမၢၼ်ႈ။ မိူဝ်ႈလဵဝ်ၼႆႉ ၼႂ်း ၼႂ်းဝႃႉၼႆႉ မၢၼ်ႈၵေႃႈ လိုမ်းႁူႉမႃးၶႃႈၼေႃႈ။ ၼႂ်းဝႃႉၼႆႉ မၢၼ်ႈၵေႃႈ လိုမ်းႁူႉမႃး။ သႂ်ႇၶူဝ်းႁႄ ၶူဝ်းပိူၼ်ႈႁႄ မၼ်းၸိုဝ်ႈမႃးယူႇၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ သႂ်ႇၶူဝ်းသိုၵ်းတႆး မႃးယိုဝ်းၶိုၼ်းတႆးတေႃႇတႆး ၵေႃႈယူႇၼႂ်းလွႆၵေႃႈ သႂ်ႇၶူဝ်းလွႆယိုဝ်းမၢၼ်ႈ ၵေႃႈသႂ်ႇၶူဝ်းၵူဝ်းၵၢင်ႉႁႄ ယိုဝ်းမၢၼ်ႈ။ မၢၼ်ႈၼႆႉ ဢမ်ႇငိူဝ်ႈၵမ်းၼႆႉ မၢၼ်ႈၵေႃႈ လိုမ်းတေလၵ်း လိုမ်းတေႁူႉတူဝ်ၶဝ်မႃးၼေႃႈ။ တၢင်းႁဵတ်းတၢင်းသၢင်ႈၶဝ် ပေႃးၸိုဝ်ႈဝႃႈ ပွတ်းႁွင်ႇၼႆႉ ယူႇဢမ်ႇလႆႈတီႈၶႃႈလူး ပိူၼ်ႈပၼ်ယူႇ မႄးတႄႉဝႃႈ ဢၢႆႈလွႆမႃးၵေႃႈ ယူႇမႃးလႆႈ သႅင်ၵႅဝ်ႈၼၼ်ႉ ယူႇမႃးလႆႈထႅင်ႈၵွၼ်ႇ။ တေမႃးလႆႈႁူမ်ႈၶဝ် ပၢႆႈလူင်းမႃးထႅင်ႈ ၵႅတ်ႇတႄႉ တႆးႁဝ်းၼႆႉ မၼ်းငိူဝ်ႈမွင်ၼႃႇႁႃႉဝႃႈ။ ပေႃးပွတ်းႁွင်ႇယူႇဢမ်ႇလႆႈ ၵမ်းၼၼ်ႉ ၽိုတ်ႉယူႇပွတ်းၸၢၼ်း တၢင်းၵျွၵ်ႉၵူႇ ဢၢင်ႇတေႃႇ ဝၢမ်းၸိူဝ်းၼၼ်ႉ လူတ်ႉၶဝ်ၵေႃႈပွႆႇ ၵႃးၶဝ်ၵေႃႈပွႆႇ ၵႅတ်ႇၼႃႇႁႄႉ။ ဢၼ်ၸၼ်ဢွၵ်ႇမႃးတႂ်ႈလူတ်ႉသမ်ႉ ပဵၼ်ၵႃႈသွပ်ႇသီလိူင်ၸိူဝ်းၼၼ်ႉသမ်ႉ ဢလူဝ်း ယႃႇၽိၼ်ႇယႃႇမႃႉလၢႆလၢႆၼေႃႈ။ မေႃႁဵတ်းၵိၼ်ၵၢၼ်တႄႉ သိုၵ်းဝၼ်းႁႆးၼႆႉ ႁပ်ႉၸၢင်ႈပိူၼ်ႈႁႂ်ႈယိုဝ်းတႆးတေႃႇတႆးႁႄႉ လႄႈၵေႃႈႁဵတ်းၵႃႉယႃႈႁႄႉ တင်းဢၢႆႈဝႃႉႁဝ်းႁႄႉ ၵႃႉယႃႈႁႄႉ ပေႃးလႆႈၸိုဝ်ႈသဵင်ႁမ်ႉ ပိူၼ်ႈလႆႈၵႂႃႇ ပေႃးၸိုဝ်ႈသဵင်လႅဝ်ႁမ်ႉ ဢၢႆႈဝၼ်းႁမ်ႉလႆႈ ၼႆႉ ပေႃးမႃးထၢမ်တူၺ်းလီလီၼၼ်ႉ ထၢင်ႇဝႃႈ ၸႃႉၼႃႇႁႃႉ ဢမ်ႇၸႃႉႁႃႉၼေႃႈ ဢမ်ႇၸႃႉ ဢမ်ႇၸႃႉ ၶဝ်ဝႃႈ ဢမ်ႇၸႃႉ မိူၼ်ၸိူင်ႉသိုၵ်းဝႃႉႁဝ်း တေၵဵပ်းထႅင်ႈသိုၵ်း ၵဵပ်းသိုၵ်း ၵဵပ်းသိူဝ်တႅင်ႈ တႃႇ 8000 ဢၼ်ဝႃႈၼၼ်ႉ ပိူၼ်ႈငိူဝ်ႈတီႈမိူဝ်းပၼ်သူလူး ၼႃႇ။ မိူၼ်ၸိူင်ႉႁဝ်းပီႈၼွင်ႉဝႃႉ မႃးယူႇမိူင်းထႆးၼႆႉ ပိူၼ်ႈငိူဝ်ႈ ပိူၼ်ႈငိူဝ်ႈလူး ပိူၼ်ႈငိူဝ်ႈလူး။ ပိူၼ်ႈတေမိူဝ်းသင် ပႆသိုဝ်ႉဢမ်ႇလႆႈဝႃႈၼႆ မိူဝ်းပိူၼ်ႈႁႃၵိၼ်တင်းၼႆၼၼ်ႉ ပိူၼ်ႈလႆႈငိုၼ်းမႃး ပိူၼ်ႈဢဝ်ၶဝ်ႈလဵင်ႉလုၵ်ႈလဵင်ႉမေး လဵင်ႉၶွပ်ႈၶူဝ်းၵႂႃႇလႆႈ ပႆသိုဝ်ႉလႆႈသင် လုၵ်ႈမႄႈတႆးႁႃႉ လုၵ်ႈမႄႈၸဝ်ႈၶိူဝ်းၵေႃႈတၢႆ ၼႃႈသိုၵ်းလၢႆလၢႆၵူၺ်း။ ဝၢၼ်ႈမိူင်းသူၵေႃႈသမ်ႉၸႂ်ႈ ဢဝ်မႃးယိုဝ်းတႆးတေႃႇတႆး ဢဝ်မႃးၶဝ်ႈပွင်ယူႇတႆး မႃးယိုဝ်းတႆး ၽႅၼ်ၵၢၼ်ဝႃႉၼႆႉ မၼ်းတေငၢႆႈၵၼ်ၼေႃႈ။ ပေႃးဝႃႈၽႅၼ်ၵၢၼ်ဝႃႉၼႆတႄႉ ၼႃႇ ပီႈၼွင်ႉတႆးႁဝ်း ၶိူဝ်းတႆးႁဝ်း တေမူၺ်ႉတေႁၢႆ မိူင်းတႆးတေလူႉတေလႅဝ်။ ၽႅၼ်ၵၢၼ်ၶဝ်ၼႆႉ ပေႃႈလူင်ၶဝ် ဢၼ်ၼၼ်ႉၵေႃႈ ဢၢႆႈၶဵင်ဝၢင်း ၽႅၼ်လူင်းမႃး ၵူႈဝၼ်းၼႆႉ ဢွၵ်ႇၶၢဝ်ႇဢႃႈ မႃးဢၢႆႈၶႄႇပိၵ်ႉလၢၼ်ႇဝႃႉ ပိၵ်ႉဝႆႉၼႆ။ ပေႃးဝႃႈၶဝ်ႁဵတ်းတၢင်းၼႃႈၵူၺ်းၶႃႈၼေႃႈ ႁဵတ်းတၢင်းၼႃႈၵူၺ်း ၶဝ်ဢမ်ႇၸႂ်ႈဝႃႈႁဵတ်းသင်ၶႃႈ ၶဝ်ႁဵတ်းတၢင်းၼႃႈ ႁဵတ်းတၢင်းၼႃႈၸိူင်ႉႁိုဝ်ၼႆ ႁဵတ်းႁႂ်ႈမၢၼ်ႈၵေႃႈလႆႈႁူႉဝႃႈ ႁဝ်းႁဵတ်းမၼ်းၼႆႉ ၵွပ်ႈတီႈတၢင်းလင်ၼႆႉ ဢမ်ႇၸႂ်ႈၶႃႈ တၢင်းလင်ၼႆႉ ၸွႆႈမႃးမိုဝ်းၸိုၼ်းယၢမ်းၶႃႈၼေႃႈ ၶႄႇၼႆႉ ၼႃႈႁဵတ်းၶဝ် တင်းပႅတ်ႇလၢႆၶဝ်ၶႃႈၼေႃႈ။ ၼၼ်ႉၼႃႇၶႃႈ ၶႃႈၽၢၵ်ႇထိုင် ဢၼ်တီႈယူႇၼႂ်းသိုၵ်းဝႃႉၵေႃႈလီ တီႈပဵၼ်တႆးၼၼ်ႉ ယူႇၼႂ်းပႃႇတီႇမႂ်ႇသုင်တႆးၵေႃႈလီ ယူႇၼႂ်းၵူဝ်းၵၢင်ႉၵေႃႈလီ လွႆၵေႃႈလီၶႃႈၼေႃႈ။ ပေႃးမႃးဝူၼ်ႉတူၺ်းလီလီ ပေႃးဝႃႈသူၸႂ်ပဵၼ်တႆးတႄႉတႄႉ တၢၼ်ႇဢဝ်တူဝ်လွတ်ႈလႆႈၵေႃႈ ဢဝ်ဢွၵ်ႇ ဢဝ်လွတ်ႈလႆႈၶႃႈၼႃႇ။ တၢၼ်ႇပၢႆႈလႆႈၵေႃႈပၢႆႈ ဢၼ်ၼႆႉလႄႈၵေႃႈ ၶဝ်ႈမႃးႁူမ်ႈၼႂ်းၶူဝ်းလၢႆးႁဝ်းၶႃႈၼႃႇႁႄႉ။ ႁဝ်းၶႃႈၸွႆႈၵၼ်ပူၵ်းပွင်ဝၢၼ်ႈမိူင်း ႁဝ်းၶႃႈတေလႆႈ တူၺ်းထိုင်ပီႈၼွင်ႉၵူၼ်းမိူင်းတႆးၼႃႇ တီႈၶိုၼ်ႈယႂ်ႇမႂ်ႇသုင်လႆႈ။ ၵူၼ်းႁဝ်းၼေႃႈၼႆႉ မိူၼ်တီႈၶဝ်မႃးတိုၵ်းၶူဝ်းလၢႆး ၸွမ်းၸွၵ်ႉပူႇဢၢင်ႇတေႃႇ လၢႆးၶႃႈ ဝၼ်းၸိင်းၸိူဝ်းၼၼ်ႉ တင်းၵုၼ်ႁဵင် ၶူဝ်လမ်ၸိူဝ်းၼႆႉ ၽႂ်တၢႆၶႃႈလႃႇ ၽႂ်တၢႆၼမ်ၶႃႈ။ သိုၵ်းၶဝ်ဢၼ်ၸိူဝ်းၼႆႉ တၢႆၼမ်။ မၼ်းၵေႃႈမိူၼ်ၼၼ်ၸိူဝ်းၼၼ်ႉလႄႈ ဝူတ်ႈဝဵၼ်းၵၢမ်ႇၵူၼ်းႁဝ်းၼႆႉ ဝူတ်ႈဢၼ်ဝႃႈၼၼ်ႉ မၼ်းၵေႃႈတွပ်ႇမိူင်းၽီၶႃႈၼႃႇ တွပ်ႇမိူင်းၵူၼ်းတႄႉတႄႉၶႃႈ။ မိူၼ်တီႈဢၢႆႈပဝ်ႇယူႇသူၼ်ၵေႃႈ ထဝ်ႈထဝ်ႈမႃး ယႂ်ႇယႂ်ႇမႃး ၵႄႇမႃး မိူဝ်ႈဢသၢၵ်ႈမွင်းၼႆႉ မိူဝ်ႈတေႁဵတ်းတႃႇၽႂ် တႃႇထၢမ်ဝႃႈ ႁႃၽူႈၼမ်းဢၢႆႈၵူၼ်းလူင်ဝႃႉၼႃႇ မၼ်းႁဵတ်းတႃႇၽႅၼ်ႇလိၼ်မႂ်းၵေႃႈ ဢမ်ႇၸႂ်ႈ မႂ်းတၢႆၵေႃႈ ဢမ်ႇလႆႈၵႂႃႇ မႂ်းႁဵတ်းတႃႇလုၵ်ႈတႃႇမေးမႂ်းၵေႃႈ မၼ်းပေႃးၵိၼ်ဝႃႈ မႂ်းတေႁဵတ်းသင်ၵၼ်ၼၵ်းၵၼ်ၼႃႇၵေႃႈ ထၢမ်မႂ်း မႂ်းတေႁဵတ်းသင်ၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းၼႆႉ ဢဝ်ယွၵ်းဢဝ်ယွႆး ဢၼ်တႆးဢၼ်ယူႇၸွမ်းပၢင်သၢင်းၵေႃႈ လႆႈႁၼ်ၶႃႈၼေႃႈ။ မိူင်းမၢၼ်ႈၼႃႇ ၶိုဝ်းမိူင်းမၢၼ်ႈဝႃႈ ၼႂ်းၸဵတ်းၼႂ်းတႆး ၽႂ်တႆးၶဝ်ၵုမ်းၵေႃႈလီ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢီႇပႅတ်ႈလၢႆၶႃႈၼေႃႈ။ ဢီႇၼႆႉ ဢီႇပႅတ်ႈလၢႆ မႃးၶႃႈလႃႇလႄႈ ၶႃႈဢမ်ႇလႃႇၶႃႈၼေႃႈ။ ၶႂ်ႈလၢတ်ႈၵႂႃႇၸိူင်ႉၼႆၵူၺ်း။ မိူဝ်ႈဝႃးၵေႃႈမိူၼ်ၵၼ် မိူဝ်ႈဝႃးၼႆႉ မိူဝ်ႈဝႃး မိူဝ်ႈၵၢင်ၶိုၼ်းၼႆႉၶႃႈၼေႃႈ ၵၢင်ၶိုၼ်းၼႆႉ ၵႂႃႇလူင်ၼမ်ႉၶမ်းၵေႃႈ ၺႃးထုၵ်ႇမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇထႅင်ႈ ၵူၼ်းၵေႃႈ ပီႈၼွင်ႉၵူၼ်းမိူင်းၵေႃႈ လႆႈလူႉလႆႈတၢႆၼေႃႈ ႁိူၼ်းယေးၵေႃႈၵွႆ။ ၼၼ်ႉၼႃႇ ထၢင်ႇၽၢၵ်ႇထိုင် ဢၢႆႈ TNLA ၶဝ် သူဢမ်ႇလႆႈယူႇသဝ်းလူး သူတေဢမ်ႇလႆႈယူႇသဝ်း တႄႇမၢၼ်ႈၵေႃႈ ငိူဝ်ႈမဵဝ်း တီႈသိုၵ်းလွႆၶဝ်မီးသမ်ႉ ၵႂႃႇယိုဝ်း လႄႈမႃးတိုၵ်းဢဝ်ၼႂ်းဝဵင်း ယိုဝ်းၼႂ်းဝဵင်း ၵူၼ်းမိူင်းၵေႃႈ လႆႈလူႉလႆႈတၢႆၼေႃႈ ၵူၼ်းထဝ်ႈၵေႃႈဢမ်ႇဝႆႉ။ ၼႆႉ တႆးႁဝ်းၼႆႉ မၼ်းၵဵဝ်ႇၵပ်းၽႂ်ဢႃႈၼႆႉ မၼ်းၵဵဝ်ႇၵပ်းပႃႇတီႇမႂ်ႇသုင်ၸိုင်ႈတႆး ဢူၺ်းလီသူၶဝ်ၼၼ်ႉလႄႈ ဝူၼ်ႉတူၺ်း မိူဝ်ႈတႆးႁဝ်းယူႇ ၼႃႈတီႈၵႂႃႇၸွႆႈၵၼ် ပူၵ်းပွင်ၵၼ်ၵေႃႈဢမ်ႇႁဵတ်း။ မိူဝ်ႈၶူဝ်းလၢႆးယူႇ ၼႃႈတီႈဢဝ်မၢၵ်ႇမိုဝ်းၸိုဝ်ႈယၢမ်း ၶွင်ၵိၼ်ဢႃႁၢၼ်ၶိုၼ်ႈ ဢႃႁၢၼ်ၶိုၼ်ႈၵႂႃႇၸွႆႈၵေႃႈဢမ်ႇမီး ႁင်းၵႂႃႇပွင်ဝႃႉႁႄ ပွင်လွႆႁႄ ပွင်ၵူဝ်းၵၢင်ႉႁႄ လိုဝ်ႈလိုဝ်ႈတိုၵ်းတိုၵ်း တူၺ်းဢၼ်ၼၼ်ႉၼႆႉၼႃႇ ၵမ်းၼႆႉ ဝၢႆးလိုၼ်းသုတ်းမႃး တွင်ႇသူဢမ်ႇလႆႈယူႇပွတ်းႁွင်ႇ တွင်ႇသူလႆႈၸၢမ်ႇပွတ်းႁွင်ႇ တွင်ႇသူလႆႈၵဵပ်းၶွၼ်ႇပွတ်းႁွင်ႇမိူဝ်ႈလဵဝ်။ တူၺ်းၼၼ်ႉၼႆႉ ၵမ်းၼႆႉမႃး ၽႂ်မႃး တီႈယႂ်ႇၼႂ်းပွတ်းႁွင်ႇ ၶႃႈယုမ်ႇယမ်ဝႃႈ မိူင်းတႆးႁဝ်း တီႈပဵၼ်မိူင်းတႆးၶႃႈၼႃႇ ၽႂ်ၶႂ်ႈဢဝ် မၼ်းတေပဵၼ်မိူင်းတႆး မိူင်းၶဝ်ၵမ်ႇၽႃႇၶႃႈၼႃႇ။ ဢမ်ႇၸႂ်ႈဝႃႈ ၵူဝ်းၵၢင်ႉဢဝ်ၵႂႃႇ ၵူဝ်းၵၢင်ႉပီႈၼႄႇ မၼ်းဢမ်ႇမီးလူး၊ ပလွင်ပီႈၼႄႇ မၼ်းဢမ်ႇမီးလူးၼႃႇ၊ ဝႃႉပီႈၼႄႇၵေႃႈ ဢမ်ႇမီး၊ မၼ်းမီးတႄႉ ၵူဝ်ႇပၢႆႇဢုပ်ႉၶျူပ်ႉယေး ၶႃႈၼၼ်ႉၵူၺ်း။ ၵူဝ်ႇပၢႆႇဢုပ်ႉၶျူပ်ႉယေးၼႆႉ မၢၼ်ႈတတ်းပႅတ်ႈမိူဝ်ႈလႂ်ၵေႃႈလႆႈ။ မိူဝ်ႈလဵဝ်ၼႆႉ တၢင်းမိူင်းပၢင်သၢင်းၼႆႉ မၢၼ်ႈတတ်းမိူဝ်ႈလႂ် ယင်းပႆႇႁူႉၶႃႈၼၼ်ႉ။ မၢၼ်ႈတေဢဝ် ဢၢႆႈမၢၵ်ႇၵိပ်ႇၽိူင်းၵေႃႈ လဵင်ႉၶဝ်မိူဝ်ႈလႂ် ယင်းပႆႇႁူႉၶႃႈၼေႃႈ။ တၢင်းပၢင်သၢင်းၼႆႉ မိူဝ်ႈလဵဝ်ၼႆႉ ၶဝ်ၵေႃႈဢုပ်ႇၵၼ်ယူႇၶႃႈၼေႃႈ မၢၼ်ႈၼႆႉ လိူမ်ႈတေႁူႉမႃး ၵမ်းၼႆႉ လွႆးလွႆးမႃး ဝႃႉၼႆႉ မၼ်းလၵ်းတီႈႁိုဝ်ၼႆ မၼ်းလၵ်းလႅမ်တီႈႁိုဝ်ၼႆ ပေႃးဝႃႈၵျႃႉႁႃႉၼႆ ဢမ်ႇၵျႃႉ၊ သိုၵ်းၸၢဝ်းၶိူဝ်းၼႆႉ ၶဝ်ဢမ်ႇၵျႃႉ။ ပေႃးၸုမ်းတေႃႇၸုမ်းၼႆႉ ဢမ်ႇႁတ်းတိုၵ်းၼေႃႈ ဢမ်ႇႁတ်းတိုၵ်း။ ပွင်မူပွင်မႃ ပဵၼ်မႃမူ ပဵၼ်သတ်းတိရိတ်ႉသၢၼ်ႇမႃး မႃးၶူပ်းၵၼ် မႃးၶူပ်းတႆးမူႇလဵဝ်။ ဢၼ်ၼႆႉ ၵူၼ်းၵျႃႉၼႆႉ ၶိုၵ်ႉၶူဝ်လၢႆး ၵူၼ်းၵျႃႉၼႃႇ ၵူၼ်းၵျႃႉၼႆႉ သိုၵ်းၶူဝ်လၢႆး။ ႁဵတ်းသင်ၵျႃႉၼႆႉ ယူႇၼိူဝ်ၶႃၸဝ်ႈၵဝ်ႇ ၵေႃႉလဵဝ်ဝႆႉ တိုၵ်းယၢင်ႇလဵဝ်။ ဢၼ်တီႈမိူဝ်ႈၸိူဝ်း ဢၢႆႈသွႆးၶမ်းသႅင်ဝႃႈၼၼ်ႉ မၼ်းႁူႉ လိုမ်းႁူႉတူဝ်မႃး သွႆးၶမ်းသႅင်ၼႃႇ ဢၢႆႈထဝ်ႈၼႃႇ လိုမ်းႁူႉတူဝ်မႃး ပဵၼ်ႁိုဝ်ဝႆႉၼႃႇ လိုမ်းႁူႉတူဝ်ၵၼ်မႃးၵမ်းၼႆႉ။ တႆးႁဝ်းၼႆႉၵေႃႈ ၸွႆႈပိူၼ်ႈ ပိူၼ်ႈႁိုဝ်ဝႆႉၵမ်းၼႆႉ ပိူၼ်ႈၸွႆႈႁဝ်းၶိုၼ်းႁႃႉ ဝႃႈၼႃႇ ပိူၼ်ႈတၢပ်ႈႁူဝ်ႁဝ်းၶိုၼ်းၸိူင်ႉၼႆ။ ႁဝ်းထဝ်ႈၼႃႇ သွႆးၶမ်းသႅင်ၵေႃႈ မိူၼ်ၵၼ် တေလၢတ်ႈၵႂၢမ်းၼႆႉၵေႃႈ တူၺ်းတူၺ်းလၢတ်ႈ ဢႃႇၼေႃႈ ပီႈၼွင်ႉႁဝ်း ဢၼ်လႂ်ထုၵ်ႇ ဢၼ်လႂ်ၽိတ်း ဢၼ်လႂ်မႅၼ်ႈ ၵူၺ်းၵႃႈ ပီႈၼွင်ႉၵူၼ်းမိူင်းတႆးႁဝ်း တင်းၼမ် တင်း ပွတ်းႁွင်ႇၼႆႉ ယႃႇဝူၼ်ႉဝႃႈ တေလႆႈၼွၼ်းလပ်းၽၼ်လီၶႃႈၼႃႇ ပီႈၼွင်ႉၵူၼ်းမိူင်းၵေႃႈယဝ်ႉၶႃႈၼေႃႈ။ ပေႃးဝႃႈမၢၼ်ႈၼႆႉၶဝ် ပေႃးဝႃႈမၼ်းယဵၼ်ယဵၼ်ၵႂႃႇၼႆ မိူဝ်ႈပိူၼ်ႈႁွင်ႉဝႃႈ လိုမ်းတူဝ်ၶႃႈ လိုမ်းတူဝ်မိူဝ်ႈလႂ် မၢၼ်ႈသႂ်ႇမိူဝ်ႈၼၼ်ႉၶႃႈၼေႃႈ။ မိူဝ်ႈတီႈတင်း သီႇပေႃႉ ၵျွၵ်ႉမႄးၼႆႉၵေႃႈ လွႆၶဝ်ပႆႇလႆႈသဵင်ႈၶႃႈၼေႃႈ။ တီႈတပ်ႉသိုၵ်းမၢၼ်ႈၵေႃႈ ယင်းမီးယူႇ၊ မၼ်းၵေႃႈတိုၵ်းၶဝ်ပေႉၵေႃႈ ယင်းမီးယူႇၶႃႈၼေႃႈ။ တႄႇဝႃႈ မၢၼ်ႈၼႆႉ ငိူဝ်ႈတီႈတီႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈဢဝ်တေၶိုၼ်ႈထႅင်ႈ ႁႅင်းသိုၵ်းၶိုၼ်ႈမႃးၼမ်။ ၼႆၼၼ်ႉၵေႃႈၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ၽၢင်ႉယူႇၵၼ် သတိၵၼ်။ မၢၼ်ႈၵိၼ်မိူင်းၼႆႉ ပိူၼ်ႈပေႉၵိၼ်ႁဝ်း မိူၼ်သိုၵ်းၸၢဝ်းၶိူဝ်းၵိၼ်မိူင်းၶႃႈၼေႃႈ။ ဢၼ်ၼႆႉ ၶဝ်ၵိၼ်မိူင်း ထမ်ႇမတႃႇပီၵၼ်ၼႆႉ လူဝ်ႇပေႉၵိၼ်ၵူၼ်းမိူင်းတႆးႁဝ်းၼႆႉ မၼ်းလိူဝ်ၵိူၼ်းၼႃႇၶႃႈၼေႃႈ၊ မၼ်းလိူဝ်ၵိူၼ်းၼႃႇ။ တူၺ်းၼၼ်ႉၼႆႉၶႃႈၼေႃႈ ၵူၼ်းမိူင်းတႆးႁဝ်းၵူႈၵေႃႉၼႆႉ တုၵ်ႉၶ။ ပၢင်တိုၵ်းႁဝ်း ၵွပ်ႈဝႃႈ တႆးႁဝ်းမၼ်းငိူဝ်ႈၼႃႇ၊ ပီပွင်းၶဝ်ႁိုင်မႃးၼႆႉ ငိူဝ်ႈၼႃႇ၊ တင်ႈတႄႇပၢၼ်ၸဝ်ႈၾႃႉမႃး ထိုင်ဝၼ်းၼႆႉ တႆးႁဝ်းပႆႇမီးၽႂ်ၵျႃႉတႄႉတႄႉၶႃႈၼေႃႈ၊ ၽႂ်ၵျႃႉတႄႉတႄႉ။ ငိူဝ်ႈလူးမႃး ၸဝ်ႈၾႃႉၵေႃႈ မိူၼ်ၵၼ်ၼႃႇ။ ႁၼ်ငိုၼ်းၶမ်းၼႂ်းသုၼ်ႇတူဝ် ၼိူဝ်ပီႈၼွင်ႉ တွင်ႇပဵၼ် တွင်ႇလႆႈပိူၼ်ႈၼႃႇ ယုၵ်ႉလိူၵ်ႈၵႂႃႇ ပိူၼ်ႈၵေႃႈ သိမ်းၶဝ်ပႅတ်ႈၼၼ်ႉၼေႃႈ ၸဝ်ႈၾႃႉမိူင်းတႆး။ တႆးႁဝ်းၵေႃႈ တူၺ်းဢႃႈ မိူဝ်ႈလဵဝ်ၼႆႉၶႃႈၼႃႇ။ တူၺ်းၸိုင် ဢၢႆႈသိုၵ်းဝၼ်းႁၢမ်းၼႆႉ သိုၵ်းဝၼ်းႁၢမ်းၼႆႉ ပေႃးဝႃႈဢဝ်ငိုၼ်းမႃးပူၵ်းသႂ်ႇၼႆၵေႃႈ လိုမ်းဢႃႈ လိုမ်းပီႈလိုမ်းၼွင်ႉ။ ပေႃႈမႄႈတူဝ်ၸဝ်ႈၵဝ်ႇႁႅမ်ဢႃႈ ၶႃႈၶဝ်လူဝ်ႇလႆႈငိုၼ်းၼႆ ဢမ်ႇႁူႉဝႃႈ မိူင်းၵူၼ်းၼႆႉ ငရၢႆးလူင်မီးၼႆ ၶဝ်ဢမ်ႇႁူႉၶႃႈၼႃႇ။ ၵွပ်ႈၼႆလႄႈ ၶဝ်ႁဵတ်းၽိတ်းမႃး တေႃႇၽႅၼ်ႇလိၼ်မႄႈမိူင်းတႆးၼႆႉၵေႃႈၼမ်။ ပျီႇတူႉၸိတ်ႉ တပ်ႉသိုၵ်းၵူၼ်းမိူင်း သႅင်ၵႅဝ်ႈၼႃႇ ဢၢႆႈလွႆမဝ်းၵေႃႈ မိူၼ်ၵၼ်။ မၼ်းၼႃႇ တေဝူၼ်ႉလီၵျႃႉ တေၶဝ်ႈၸုမ်းလႄႈလီဢေႈ။ တႄႇပေႃးမၼ်းမႃးတၢင်းပွတ်းၸၢၼ်းၼႆႉ သမ်ႉပူၼ်ႉၶဝ်လႆႈၼႃႇၼေႃႈ။ မၼ်းၵေႃႈၸမ်ပဵၼ်လႆႈ ႁၼ်ၵႄႇငိုၼ်း မွၵ်ႈငိုၼ်းၶႄႇ 2000 3000 ၼႆႉၼႃႇ ၶဝ်ပၼ်ၸဝ်ႈ ဢၢႆႈလွႆမဝ်းၼႆႉၶႃႈၼႃႇ။ ပိူၼ်ႈၵေႃႈ သူင်ႇၶေႃႈၵႂၢမ်းမႃးတီႈၶဝ်။ မၼ်းၸႂ်ႈၽႂ်ၵေႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈၼႃႇ ပဵၼ်ၽႂ်ၼႆၵေႃႈ ၶႃႈၵေႃႈဢမ်ႇတိမ်ႇႁၢမ်ႈလၢတ်ႈၶႃႈၼေႃႈ။ ပေႃးဝႃႈ ပေႃးလၢတ်ႈၼႆ မၼ်းၵေႃႈတေ ၶိုၵ်ႉၶၵ်ႉ ၵူၼ်းတီႈသူင်ႇၶၢဝ်ႇမႃးၶႃႈၼေႃႈ။ မၼ်းၵေႃႈပဵၼ်ၸိူင်ႉၼႆၶႃႈၼေႃႈ။ လႄႈမၼ်းၵေႃႈဝႃႈ ၸမ်ပဵၼ်လႆႈၶဝ်ႈႁူမ်ႈယူႇ တင်း SSPP ဝၼ်းႁၢမ်း မိူဝ်ႈလဵဝ်ၼႆႉ လွႆမဝ်းၵေႃႈ ၸိုဝ်ႈသဵင်လူႉၸွမ်းၵၼ်ၼၼ်ႉၼႆ ၵမ်းၼႆႉ ၸင်ႇႁိုဝ်ၼေႃႈ ၶူဝ်းၶဵဝ်မိူၼ်ၵၼ် ၶဝ်ယူႇၸွမ်းၵၼ်ၼႆႉၼႃႇ။ ၼႆႉ တူၺ်းႁႃႉၼေႃႈ။ တပ်ႉသိုၵ်းၵူၼ်းမိူင်း မၼ်းႁွင်ႉပျီႇတူႉၸိတ်ႉတီႈၼၼ်ႈ ႁဝ်းတေႁဵတ်းသင် ႁဝ်းတေၶဝ်ႈၼႆ ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းပဵၼ်ယႂ်ႇၶႃႈၼေႃႈ။ သိုၵ်းၵေႃႈ ပေႃးဢမ်ႇမီးပေႃႈမႄႈၵူၼ်းမိူင်းၵေႃႈ ဢမ်ႇပဵၼ်ယႂ်ႇဢမ်ႇလႆႈၶႃႈၼေႃႈ။ ႁဝ်းတွင်ႈဢဝ်ပီႈၼွင်ႉပေႃႈမႄႈၵူၼ်းမိူင်းႁဝ်းပဵၼ်ယႂ်ႇ ဢဝ်ပဵၼ်လၵ်းပဵၼ်ထၢၼ်။ ၶဝ်ႈၵေႃႈ ပီႈၼွင်ႉၵူၼ်းမိူင်းလဵင်ႉႁဝ်း၊ ငိုၼ်းၵေႃႈ ၵဵပ်းတီႈပီႈၼွင်ႉၵူၼ်းမိူင်း၊ ၵူၼ်းၵေႃႈ တီႈပီႈၼွင်ႉၵူၼ်းမိူင်း။ ၽႂ်လႆႈႁဵတ်းလီ ၽႂ်လႆႈႁဵတ်းဢမ်ႇလီ ႁဝ်းၵေႃႈတွင်ႈဝူၼ်ႉၶႃႈၼေႃႈ ပီႈၼွင်ႉႁဝ်း။ တတ်းသင်လီလီ တႃႇတေၶဝ်ႈႁူမ်ႈၵၼ်ၼၼ်ႉ။ ပေႃးပဵၼ်ႁဝ်းၶႃႈၼႆႉ ဝႃႈဝူၼ်ႉလႆႈလီလီၼႆ တႆးႁဝ်းၼႆႉ ပႆႇပွင်ႇၸႂ်ၶႃႈၼေႃႈ။ ႁူႉၸၵ်းဝႃႈငိူဝ်ႈ ဢမ်ႇႁူႉၸၵ်းဝႃႈလၵ်း။ ပေႃႈမႄႈႁဝ်းၶႃႈ လႆႈသွၼ်မႃး ၵိၼ်ၶဝ်ႈႁႂ်ႈလၵ်း ၵိၼ်ၽၵ်းႁႂ်ႈယႂ်ႇၼႆႉ မၼ်းၸႂ်ႈမူတ်းလႄႈၼႆႉ။ ပေႃးၸိူင်ႉ ပႃႇတီႇမႂ်ႇသုင် ဝၢၼ်ႈႁၢမ်းၼႆႉ ၵိၼ်ၶဝ်ႈႁႂ်ႈငိူဝ်ႈ ၵိၼ်ၽၵ်းႁႂ်ႈငၢဝ်းၼႃႇ မဵဝ်းမၼ်းၼႆႉ ငိူဝ်ႈငၢဝ်းမိူၼ်ၵၼ်ၼႃႇၼႃႇ။ ၵွပ်ႈၼႆလႄႈ ၶဝ် ႁႂ်ႈၽင်ႇ ၶႂ်ႈမႃးလၢတ်ႈထိုင် ပီႈၼွင်ႉ မႃးပွတ်းႁွင်ႇပွတ်းၸၢၼ်းၵေႃႈလီၶႃႈၼႃႇ။ ပွတ်းၸၢၼ်းႁဝ်းၶႃႈၼႆႉၵေႃႈ တေပဵၼ်ပၢင်တိုၵ်းမႃး မၼ်းတေဢမ်ႇလွတ်ႈၶႃႈၼႃႇ။ ႁဝ်းၶႃႈၵေႃႈ လူဝ်ႇလႆႈၽၢင်ႉသတိၵၼ်ဝႆႉ။ သိုၵ်းပီႈၼွင်ႉၶူဝ်းလၢႆးႁဝ်းၶႃႈၵေႃႈ ယႃႇပေဝႆႉတူဝ်ပဝ်ႇတူဝ်မၢင်ၼႃႇၶႃႈၼေႃႈ။ ပေႃးဝႃႈၵၢၼ်တိုၵ်းၼၼ်ႉ ပေႃးမႃၸိူဝ်းၼႆႉ မၼ်းတေၶူပ်းတေဢမ်ႇပွႆႇၶႃႈၼေႃႈ။ မၼ်းပဵၼ်မႃမူႇ။ ပေႃးတေၶူပ်းသိုဝ်ႈသိုဝ်ႈယူဝ်းယူဝ်း ၶူပ်းဢွၵ်ႇၼႃႈဢွၵ်ႇတႃ သမ်ႉဢမ်ႇႁတ်းၶူပ်းၶႃႈၼေႃႈ။ လၵ်ႉၶူပ်းလင်လင် ပိူၼ်ႈႁွင်ႉမႃး ၵူၼ်းၸၢႆးႁွင်ႉမႄႈယိင်းၼႆႉ မဵဝ်းၼၼ်ႉၶႃႈၼေႃႈ။ ပေႃးၸိုင်ဝႃႉၵေႃႈ ၸႂ်ႈဝႃႈ ဝႃႉၸႃႉၼႃႇၶႃႈၼႃႇ။ ဝႃႉတိုၵ်းမၼ်းၵေႃႈ တေဢမ်ႇၸႃႉ။ တူၺ်းပၢၼ်ၵူႈပွၵ်ႈၶႃႈၼေႃႈ။ ပၢၼ်တီႈသမႆၶုၼ်သႃႇယူႇၼႆႉ တင်းလၢႆးၶၢဝ်ႇဝၼ်းၸိင်းၼႆႉ ၶုၼ်သၢၵ်ႈမိူဝ်းယိုဝ်းဝႃႉၼႆႉ ပေႃးဢမ်ႇလိူဝ်ၵေႃႉႁႃၼႂ်းတပ်ႉၼႆႉၶႃႈၼႃႇ၊ ပေႃးဢမ်ႇၵိုတ်းၶဝ်လႆႈ တီႈၶဝ်ယူႇၼႆႉ တၢႆမူတ်းၶႃႈၼႃႇ။ သမႆၶုၼ်သၢၵ်ႈၼႆႉ တႄႇၶုၼ်သၢၵ်ႈၼႆႉ မႃးဝူၼ်ႉတူၺ်းသေလၢႆၶႃႈၼေႃႈ သေလၢႆ။ ၸဝ်ႈၶုၼ်သၢၵ်ႈၼႆႉ မၼ်းၵႂႃႇယွၼ်ႉၽႂ်ၶႃႈၼေႃႈ၊ မၼ်းၵႂႃႇယွၼ်ႉဢၢႆႈၵၼ်းယွတ်ႈၵူၺ်း။ သုတ်းထၢႆႉမႃး မၼ်းဝႃႈ ႁိုဝ် ၵဝ်ၵၼ်ႁဵတ်းတႃႇပီႈၼွင်ႉၵူၼ်းမိူင်းတႆး။ မၼ်းၸဝ်ႈဝႃႈ သူႁၼ်ၶဝ်ၽိတ်း ၶဝ်ႈၸႂ်ၶဝ်ၽိတ်း ပေႃးသူဢမ်ႇဢဝ်ဝၢၼ်ႈမိူင်းၵေႃႈ ၶဝ်မႃးၼႆႉ ၶႅပ်ႈၵွင်ႈၵွင်ႈမႃး မၼ်းၵေႃႈမႅၼ်ႈၼႆၶႃႈၼေႃႈ။ တႆးႁဝ်းၼႆႉ မၼ်းဢဝ်ၶႃႈလူးၼႃႇ။ တႄႇဝႃႈ ၶုၼ်သၢၵ်ႈလီၶႃႈၼႃႇ ၶုၼ်သၢၵ်ႈလီ။ မိူဝ်ႈၶုၼ်သၢၵ်ႈယူႇၵုမ်းဝၢၼ်ႈၵုမ်းမိူင်းၼႆႉ ၽႅဝ်တင်းမူႇၸေႊၼမ်ႉၶမ်းၼႆႉ မၼ်းငၢႆႈငၢႆႈၵၼ် မိူၼ်ၸိူင်ႉၶူဝ်းလၢႆးၵႂႃႇၽႅဝ်မိူဝ်ႈလဵဝ်ၼႆႉ။ မိူဝ်ႈၼၼ်ႉတႄႉ ၵူဝ်းၵၢင်ႉၵေႃႈယႂ်ႇဢမ်ႇလႆႈ လွႆၵေႃႈယႂ်ႇ လွႆၼႆႉပဵၼ် PSLA ၶႃႈလူး။ ၶႃႈမိူဝ်ႈလဵဝ် ၶႃႈလႆႈမူတ်းတိုၵ်းၵၼ်ၶႃႈၼၼ်ႉၼႃႇ ၸွမ်းဝၢၼ်ႈသႆးလိင်ႇဝႃႈၸိူင်ႉၼၼ်။ တင်းဢၢႆႈ တင်းတူၵ်း ဝၢၼ်ႈသႆးလိင်ႇၶဝ်ႁႄႉ ဝၢၼ်ႈတင်း ဝၢၼ်ႈပၢင်ႁႆးႁႄႉ ၸိူင်ႉၼၼ် ႁဝ်းၶႃႈလႆႈမိူဝ်းၶႃႈၼေႃႈ လႆႈမိူဝ်း တင်းၼမ်ႉတူႈၸိူင်ႉၼၼ်ၶႃႈၼေႃႈ။ လႄႈႁူဝ်ၶူဝ်ၸိူင်ႉၼၼ် မၼ်းတူင်ႈၸိူင်ႉၼၼ် ၶူဝ်မုင်းၸိူင်ႉၼၼ် ပဵၼ်တီႈႁဝ်းၶႃႈမိူဝ်းယူႇၵူၺ်းၶႃႈၼေႃႈ။ ၽႅဝ်မႃးမူတ်းယဝ်ႉၸိူင်ႉၼၼ် ၽႅဝ်မိူင်းဝီႇၼမ်ႉၶမ်းၼၼ်ႉၼႆႉ ၽႅဝ်ပၢင်လူင်တီႈၶုတ်းသႅင်ၸိူင်ႉၼၼ် မိူင်းထၢင်ဝႃႈ ႁဝ်းၶႃႈပဵၼ်တီႈယူႇတီႈၵိၼ်ၶႃႈ ႁဝ်းၶႃႈဢမ်ႇလၢတ်ႈလႆႈၶႃႈၼေႃႈ။ ပဵၼ်တီႈယူႇတီႈၵိၼ်ၶႃႈ တီႈႁဝ်းၶႃႈလႆႈမိူဝ်းၵိၼ်မိူဝ်းၼွၼ်းၶႃႈၼေႃႈ။ တႄႇမီးတင်းပီႈၼွင်ႉလွႆ မီးတင်းပီႈၼွင်ႉတႆးႁဝ်းၶႃႈၵၼ်ၼၼ်ႉၶႃႈၼေႃႈ။ တႄႇပီႈၼွင်ႉ သူၼ်ႇမၢၵ်ႈၸမ်ပဵၼ်ပီႈၼွင်ႉလွႆၵမ်ႈၼမ်ၶႃႈၼေႃႈ။ ႁဵတ်းသူၼ်ၼဵင်ႈ တႄႇၵွပ်ႈၼႆလႄႈ တႆးႁဝ်းၼႆႉ မၼ်းပေႃးမႃးဝူၼ်ႉတူၺ်း ပေႃးၽႅဝ် မၼ်းၸိုဝ်ႈၶူဝ်းလၢႆးၶႃႈ မိူဝ်းၽႅဝ်ပုၼ်ႉၼႆႉ ၶႃႈမႃးဝူၼ်ႉတူၺ်းၼႆႉ မၼ်းဢမ်ႇၸႂ်ႈဢေႇၶႃႈၼေႃႈ၊ မၼ်းဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ တႃႇတေၶုမ်းၽႅဝ်ပုၼ်ႉၼၼ်ႉ ႁဝ်းၶႃႈၼႃႇ လႆႈပဵၼ်သိုၵ်းတႆး ႁဝ်းယႃႇႁႂ်ႈပိူၼ်ႈၼႃႇ ပႄႉၵိၼ်ပီႈၼွင်ႉၵူၼ်း။ ပေႃးႁဝ်းၶႃႈသွင်ၸုမ်း သွင်ၸုမ်းၼႆႉ ၶႅင်ႁႅင်းၼႆႉ ႁဝ်းၵျႃႉၼႆႉ ႁဝ်းပွင်ၵၼ်လႆႈၼႆႉ ၽႂ်ၵေႃႈဢမ်ႇႁတ်းတုၵ်း တူၺ်းတႄႉ ၼႂ်းမူႇၼႂ်းၸုမ်းႁဝ်းၶႃႈၵေႃႈ ဢမ်ႇမီးၶႃႈၼေႃႈ ပီႈၼွင်ႉ။ ငိုၼ်းဢၼ်ဝႃႈၼႆႉ မိူင်းတႆးပိူဝ်ႈလိူဝ်ႈ၊ ၶမ်းဢၼ်ဝႃႈၼႆႉ မိူင်းတႆးပိူဝ်ႈလိူဝ်ႈ။ ပေႃးမီးၸိူင်ႉၼၼ် ႁဝ်းလူဝ်ႇၵွင်ႈ လူဝ်ႇမၢတ်ႈၵွင်ႈ ၸိုမ်းယၢမ်းၵေႃႈငၢႆႈၶႃႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ဝႃႉႁဵတ်းႁႂ်ႈႁဝ်းၶႃႈ မိူဝ်ႈလဵဝ်ၼႆႉ ၸႂ်ႈတင်း ဝႃႈတင်းမိူင်းတေႃႉမိူင်းထႃးၵေႃႈ မႃးၶုတ်းၶမ်းဢဝ်ၶႃႈၼေႃႈ။ တင်းလွႆၵေႃႈဝၼ်းၵေႃႈ ၶုတ်းၶမ်းၶႃႈၼေႃႈ။ ဢၼ်ၼႆႉၵေႃႈ တေမီးယူႇၸမ် တပ်ႉသိုၵ်းၶူဝ်းလၢႆးၶႃႈ။ မိူၼ်ၸိူင်ႉ ႁူဝ်ပဝ်ႈလူင်ၸဝ်ႈသိုၵ်းၵေႃႈ ဢမ်ႇႁူႉၶႃႈၼေႃႈ။ ပိူၼ်ႈၼႆႉ ပိူၼ်ႈၸိုဝ်ႈႁဝ်းၶႃႈၵေႃႈ ဢမ်ႇႁူႉၶႃႈၼႃႇ။ တႄႇဝႃႈ ၵူၼ်းမိူင်းၼႆႉ လႆႈငိၼ်းၸိူင်ႉၼၼ်ၼၼ်ႉ ပိူၼ်ႈသပၢႆးၸႂ်ၶႃႈၼႃႇ၊ ပိူၼ်ႈၵျေႃႇ ပိူၼ်ႈမူၼ်ႈၶႃႈၼေႃႈ။ တင်းႁွင်ႇႁမ်ႉ ပွင်တႆးႁေ မႃးယိုဝ်းႁဝ်း၊ တင်းပွတ်းၸၢၼ်းၼႆႉႁမ်ႉ မႃးတႄႉၵေႃႈ ၵူၼ်းယႂ်ႇၵူၼ်းလူင်ၶဝ် ၵွတ်ႇၶေႃးၵၼ်ၵိၼ်လဝ်ႈႁိုဝ်၊ ဝၼ်းၼၼ်ႉၵေႃႈ ဢဝ်ပီႈၼွင်ႉၵူၼ်းမိူင်းႁဝ်းၵေႃႈ ယိုဝ်းၵၼ်တၢႆႁိုဝ်ၼႆၵေႃႈ ၵူၼ်းမိူင်းႁဝ်းၶႃႈ လူဝ်ႇထတ်းသၢင်တူၺ်းၶႃႈၼေႃႈ။ ဢၼ်ၼႆႉ ပေႃးမၼ်းပဵၼ်လႆႈ ပေႃးမၼ်းပဵၼ်ၵႂႃႇၵေႃႈ လီၶႃႈၼေႃႈ။ မၢၼ်ႈၼႆႉ ပိူၼ်ႈပွႆႇဢဝ်ၶႃႈ တင်ႈတႄႇၼႆႉၵႂႃႇၼႆႉ မၢၼ်ႈၼႆႉ ပိူၼ်ႈပွႆႇၶႃႈၼႃႇ။ တၢင်းပွတ်းႁွင်ႇၼႆႉ ပဵၼ်ႁိုဝ်ဝႃႈ မၼ်းၼႆႉ သုၵ်ႉသၵ်ႉထႅင်ႈယူႇၶႃႈ ပႃးတူၺ်း။ တီႈမိူၼ်တီႈလွႆၶဝ်ဝႃႈ ႁဝ်းဢုပ်ႉပိူင်ႇၵၼ်ၼႆလႄႈ ႁႂ်ႈတႃႉ ယင်းမႃးယၢပ်ႇၽၼ်းၵႂႃႇလႄႈၼႃႇ။ မိူၼ်တီႈဢတႃႉၽူင်းၵျေႃႇလၢတ်ႈၼၼ်ႉၼႃႇ၊ မိူၼ်တႃႉၽူင်းၵျေႃႇလၢတ်ႈၼၼ်ႉ ပီ 2025 ၼႆႉ ႁဝ်းတေပူၵ်းပွင် ဝၢၼ်ႈမိူင်း တင်းၼမ်ႉၶမ်းၸိူဝ်းၼႆႉ ၼွၼ်းၽၼ်ဢဝ်လႄႈၼႃႇ ၼွၼ်းၽၼ်ဢဝ်။ ပေႃးပဵၼ်ၵဝ်မိူဝ်ႈလဵဝ်ၼႆႉ ပေႃးၵဝ်ပဵၼ်မၢၼ်ႈၼႆႉ မၼ်းၵေႃႈယိုဝ်းၼႂ်းၵၢင်ၼႂ်မႃး တူၺ်းမၼ်းၼႆႉ ၵဝ်လႆႈမႃးပွႆႇထႅင်ႈဢေႃႈ။ မၢၼ်ႈၵေႃႈငိူင်ႉဝႃႈ မၢၼ်ႈၵေႃႈတင်းႁဵတ်း ၶဝ်ၵေႃႈ ပႆႇမႅၼ်ႈၼႃႇ ပႆႇမႅၼ်ႈ။ ဢၼ်ၼႆႉၵေႃႈ ယိုဝ်းတပ်ႉၶဝ်ၼႆႉ လွႆ ဢၼ်တီႈၶဝ်ယၢမ်ႈယူႇယၢမ်ႈၵိၼ်မႃးၼၼ်ႉ တီႈမိူဝ်ႈဢၢႆႈတပ်ႉၽူင်းၵျေႃႇယူႇၼၼ်ႉ ဢမ်ႇႁဵတ်း။ ႁႂ်ႈၵႄႈမႃးတင်ႈ ပဵၼ်ယႄး ပဵၼ်သိုၵ်းၼႂ်းၼမ်ႉၶမ်းႁႄ ဝၼ်းလႂ်ဝၼ်းၼႂ်းမိူင်းလႄႈ တပ်ႉၽူင်းၵျေႃႇ သူယူႇဢမ်ႇလႆႈႁိုင် သူယူႇဢမ်ႇလႆႈႁိုင် ယွမ်းႁပ်ႉဝႆႉလႃႈ ၼႃႇ။ သူၵေႃႈဢမ်ႇၸႂ်ႈၵူၼ်းၵျႃႉ မၼ်းတီႈ PDF တင်းမိူင်းမၢၼ်ႈၵေႃႈငိူဝ်ႈၼႃႇ မၢၼ်ႈၵေႃႈ မၢၼ်ႈၶိုၼ်းယိုဝ်းၵၼ်ၼႃႇ သုတ်းထၢႆႉမႃးၵေႃႈ ပိူၼ်ႈပၼ်တီႈယူႇသူ။ တူၺ်းၼၼ်ႉၼႄႇ PDF ၼႃႇ PDF တီႈ ပေႃးဝႃႈသူႁူႉၵႂၢမ်းတႆးယူႇၼႃႇ တူၺ်းဝႆႉ ၶၼၢတ်ႈ SSPP ဝၢၼ်ႈႁၢမ်းၼႆႉ ၵေႃႈပွင်ၶဝ်တိုၵ်းယိုဝ်းတႆးလူး တႆးလူင်းမႃးထိုင်ပွတ်းၸၢၼ်းၼႆႉ သုတ်းထၢႆႉမႃး တေႃႇမိူၼ်ပၼ်ၶဝ်ယူႇၼႂ်းပွတ်းႁွင်ႇ။ PDF ၵေႃႈမိူၼ်ၵၼ်ၼႃႇ ပေႃးထၢင်ႇဢိတ်းမႃး ပိူၼ်ႈပၼ်သူယူႇလႃႈ လွႆတီႈတႃႇၽူႈသူၶိုၼ်းမူတ်းဢႃႈ။ တႄႉၶႃႈယုမ်ႇယမ်ဝႃႈ ပီႈၼွင်ႉသိုၵ်းၶၢင် ဢႃႈၼေႃႈ သိုၵ်းၶၢင် ၶႃႈယုမ်ႇယမ်ဝႃႈ တၢပ်ႈလႃႈၶႃႈ တၢပ်ႈသိုၵ်းလွႆလႃႈ။ ပေႃးသိုၵ်းလွႆၼႆႉ မၼ်းဢႃႇၵၢၼ်ႇၶႃႈၼေႃႈ။ ၶႃႈတေလၢတ်ႈဝႆႉ ၵေႃႈ ၵေႃႈ သၼ်ႇသၼ်ႇၼႃႇ မွင်ၼႆႉၶႃႈၼႃႇ မိူဝ်ႈၼႆႉ တွၼ်ႈၼႆႉ ၵူႈၵေႃႉ လႆႈငိၼ်းလီငိၼ်းၸူမ်းၵၼ် ၵူႈၵေႃႉ လႆႈၽင်းၶဝ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်။